ပဵၼ်ၸဝ်ႈတီႈၶႃႈ သူၸဝ်ႈႁဝ်းၶႃႈ ၸႂ်ၼႃႇတႄႉၶႃႈ။ ဝၼ်းမိူဝ်ႈၼႆႉ ၸဝ်ႈႁဝ်းၶႃႈ ပၼ်ဢၶႂၢင်ႉႁႂ်ႈႁဝ်းၶႃႈ ပီႈၼွင်ႉတပႄးၸဝ်ႈ ၵူႈၵေႃႉ ၵူႈတီႈၵူႈလႅၼ် ၵူႈမၢၼ်ႈၵူႈမိူင်း လႆႈမႃးၸူႉလုမ်းတုမ်ၵၼ်သေလႄႈ ႁႂ်ႈလႆႈမႃးႁူပ်ႉထူပ်းၵၼ် ၼႂ်းဢွၼ်ႇလၢႆး တူၺ်းဢမ်ႇၵႃး လႆႈမႃးယိၼ်းထွမ်ႇဢဝ် ၼုၵ်ႈၵပၢတ်ႈၸဝ်ႈႁဝ်း လဵပ်ႈႁဵၼ်းႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈၸဝ်ႈႁဝ်း ဢမ်ႇၵႃး လႆႈမွင်းပုၼ်ႈ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈၼၼ်ႉၵေႃႈ ၵျေးၸူးၸဝ်ႈႁဝ်းၶႃႈ ယႂ်ႇၼႃႇတႄႉၶႃႈ။ ဢူဝ်း ၽြႃးပဵၼ်ၸဝ်ႈ ထႃႇဝရႃႉၽြႃး တီႈၶႃႈ ၶႅၼ်းတေႃႈပၼ်တၢင်းလီမင်ႇၵလႃႇ ၵူႈၵေႃႉ ဢၼ်ယူႇၼႂ်းၸုမ်း ဢၼ်ယူႇၼႂ်းဢွၼ်ႇလၢႆး ၵူၺ်းဢမ်ႇၵႃး ဢၼ်ယိၼ်းထွမ်ႇယူႇၵႃႈၼႂ်း ၾဵတ်ႉသ်ပုၵ်ႉ လၢႆႉၾ် ၸိူဝ်းၼၼ်ႉၵေႃႈ ၶႅၼ်းတေႃႈပၼ်မင်ႇၵလႃႇ တၢင်းလီ ၵႃႈတီႈၵူႈၵေႃႉၵူႈၵူၼ်းသေၵမ်းၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၶႃႈ ဢၢပ်ႈဝၢင်းၼႂ်းမိုဝ်းၸဝ်ႈႁဝ်း မိူဝ်ႈၼႆႉၵေႃႈ ၸဝ်ႈႁဝ်းၶႃႈ ၶႅၼ်းတေႃႈဢဝ်ဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈသေလႄႈ ပၼ်ပိၵ်ႉသိၵ်ႉတီႈႁဝ်းၶႃႈ ၵူႈၵေႃႉ မႄးႁႅင်းႁူဝ်ၸႂ်ႁဝ်းၶႃႈ ႁႂ်ႈလႆႈႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈတေႃႇၸဝ်ႈ ႁႂ်ႈလႆႈႁူႉထွမ်ႇၵႃႈ ႁႂ်ႈလႆႈႁဵတ်းၸွမ်း ဢသၢၵ်ႈလိပ်းၸွမ်း ၼင်ႇၼုၵ်ႈၵပၢတ်ႈၸဝ်ႈႁဝ်းၼၼ်ႉ ၶႅၼ်းတေႃႈၸွႆႈထႅမ်ၵမ်းဝႃႈၼႆ သူးတွင်းလွင်ႈယွၼ်း ဢိင်သွၼ်ပိူင်ၼႃႇမမျၢတ်ႈၸဝ်ႈယေႇသု သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ယိၼ်းလီၶႃႈ ယိၼ်းလီၶႃႈ။ ၶႃႈတေသျႄးဢိတ်းၶႃႈၼေႃႈ။ ၶႃႈတေသျႄး Let me share. Okay. ဢူဝ်ႇၶေႇၶႃႈ။ လႆႈႁၼ်ၶႃႈ သြႃႇ တႄႇဝႃႈ မၼ်းပႆႇၸႂ်ႈ ၾူးသၶရိၼ်ႇၶႃႈ မၼ်းပဵၼ် ၶႃႈ ဢမ်ႇႁဵတ်း ၾူးသၶရိၼ်ႇၶႃႈ ၶႃႈတေႁႂ်ႈ ႁၢပ်ႉသၶရိၼ်ႇၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ။ ႁၢပ်ႉသၶရိၼ်ႇ လႆႈယူႇၼေႃႈ ႁၼ်ယူႇၼေႃႈ။ ႁၼ်ယူႇၶႃႈ ႁၼ်ယူႇၶႃႈ။ ဢူဝ်ႇၶေႇ ဢူဝ်ႇၶေႇၶႃႈ ၼႆႉၼႆႉၶႃႈ မိူဝ်ႈၼႆႉ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၼေႃႈ ၶရိတ်ႉယၢၼ်ႇတပႄးၸဝ်ႈယေႇသုၸိူဝ်းၼႆႉ ႁဝ်းၶႃႈတေလႆႈမီးတၢင်းယုမ်ႇမၢတ်ႈၸိူင်ႉႁိုဝ်ၼေႃႈ။ မီးမၢတ်ႈဢၼ်ႁႅင်းယႂ်ႇၸိူင်ႉႁိုဝ် ၸွင်ႇတၢင်းယုမ်ႇမၢတ်ႈႁဝ်းၶႃႈၼႆႉ ႁႅင်းဢွၼ်ႇ ႁႅင်းဢူၼ်ႈယူႇၶႃႈႁိုဝ်ၼႆ တၢင်းယုမ်ႇမၢတ်ႈမၼ်း ယေႇသုသွၼ်ဢဝ်ၼေႃႈ။ ၵွပ်ႈပိူဝ်ႈသင်လႄႈဝႃႈၼႆ ၶရိတ်ႉယၢၼ်ႇဝႃႈ ဢၼ်ဝႃႈတပႄးၸဝ်ႈၸိူဝ်းၼႆႉ ႁဝ်းၶႃႈဢသၢၵ်ႈလိပ်းလူၺ်ႈတၢင်းယုမ်ႇမၢတ်ႈၵူၺ်းၼေႃႈ။ တၢင်းၵႄႇၶျွတ်ႈၼႆႉ တၢင်းယုမ်ႇၼေႃႈ တၢင်းႁဵတ်းတၢင်းသၢင်ႈ တၢင်းၵႂႃႇတၢင်းမႃး တၢင်းၵျၢမ်ႇတၢင်းပွင် တၢင်းႁဝ်းၶႃႈ ဢိင်ပိုင်ႈၽြႃးပဵၼ်ၸဝ်ႈၼၼ်ႉၵေႃႈ တႄႇၼိူဝ်တၢင်းယုမ်ႇမၢတ်ႈၵူၺ်း။ ပေႃးတၢင်းယုမ်ႇမၢတ်ႈဢမ်ႇမီးၼႆ ႁဝ်းၶႃႈဢမ်ႇပဵၼ်တပႄးၸဝ်ႈလႆႈၶႃႈၼေႃႈ။ ၼႆႉႁဝ်းၶႃႈတွင်းလီလီၶႃႈ။ ပေႃးတၢင်းယုမ်ႇမၢတ်ႈဢမ်ႇမီးၸိုင် ႁဝ်းၶႃႈပဵၼ်တပႄးၸဝ်ႈလႆႈ။ တပႄးၸဝ်ႈဢၼ်ဝႃႈၼၼ်ႉ တေလႆႈယုမ်ႇၸဝ်ႈ မၢတ်ႈဢိင်ပိုင်ႈဢႃးၵူဝ်း ၵူႈၸိူဝ်ႉၵူႈမဵဝ်း ဢမ်ႇၵႃး တေလႆႈဢၢပ်ႈၵႂၢင်ႈတီႈၼႂ်းမိုဝ်းၽြႃးပဵၼ်ၸဝ်ႈတင်းမူတ်းၶႃႈ။ ဢဝ်တၢင်းယုမ်ႇမၢတ်ႈႁႂ်ႈဢၢပ်ႈၶႃႈၼေႃႈ။ ႁဝ်းၶႃႈတေသွၼ်ဢဝ်မိူဝ်ႈၼႆႉၼေႃႈ။ တၢင်းယုမ်ႇမၢတ်ႈဢၼ်ဝႃႈၼၼ်ႉ ဝႃႈပွင်ႇသင်ဢေႈ။ ႁဝ်းၶႃႈၸိူဝ်းၼႆႉ တေလႆႈမီးတၢင်းယုမ်ႇမၢတ်ႈၸိူင်ႉႁိုဝ်ဢေႈ။ ႁဝ်းၶႃႈတေၸႅတ်ႈတူၺ်း ၸၢမ်းတူၺ်း တၢင်းယုမ်ႇမၢတ်ႈႁဝ်း ပဵၼ်ၸိူင်ႉႁိုဝ်ဝႃႈၼႆ ႁဝ်းၶႃႈသွၼ်ဢဝ်မိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီၶႃႈ။ တၢင်းယုမ်ႇမၢတ်ႈ ဢၼ်ႁႅင်းယႂ်ႇၵေႃႈမီး ဢၼ်ႁႅင်းလဵၵ်ႉၵေႃႈမီးၼေႃႈ။ ပေႃးႁဝ်းၶႃႈတေတူၺ်း တီႈလိၵ်ႈဢေႃးဝႃႇတၼေႃႈ ႁေႇပြႄး မၢႆ 11 ၶေႃႈ 1 ႁဝ်းတေလႆႈႁၼ်ဢထိပ်ႉပႄႇမၼ်း ဢၼၵ်ႉ ဢထိပ်ႉပႄႇတၢင်းယုမ်ႇမၢတ်ႈၶႃႈ။ တၢင်းယုမ်ႇမၢတ်ႈဝႃႈပွင်ႇသင် ထၢမ်ဝႃႈ တၢင်းယုမ်ႇမၢတ်ႈၸမ်ႉ ပဵၼ်တၢင်းဢၼ်တမ်းၸႂ် ၼၼ်ႉ မုင်ႈထႃႈ မွင်းထႃႈ ဢၼ်ႁူႉၸႅင်ႈၸွႆႈၸပ်း လွင်ႈတၢင်းၸိူဝ်းဢၼ်ဢမ်ႇပႆႇလႆႈႁၼ်ၼၼ်ႉဢေႃႈ။ တူၺ်းၶႃႈလူး တၢင်းယုမ်ႇမၢတ်ႈၼႆႉဝႃႈ တၢင်းယုမ်ႇမၢတ်ႈႁဝ်းၼႆႉ ပဵၼ်တၢင်းယုမ်ႇမၢတ်ႈၼႂ်းလွင်ႈတၢင်းဢၼ်ဢမ်ႇပႆႇလႆႈႁၼ်ၶႃႈဝႃႈ။ ႁဝ်းၶႃႈယင်းပႆႇလႆႈ ႁဝ်းၶႃႈယုမ်ႇ ႁဝ်းၶႃႈတေႁၼ် ၼေႃႈ။ ႁဝ်းၶႃႈႁူႉ ႁဝ်းၶႃႈႁူႉဝႃႈ ႁဝ်းၶႃႈတေလႆႈႁၼ် ႁဝ်းၶႃႈယုမ်ႇ ဢၼ်ဝႃႈႁဝ်းၶႃႈတေလႆႈႁၼ်ၼၼ်ႉ ႁဝ်းယင်းပႆႇလႆႈႁၼ် ႁဝ်းၶႃႈယုမ်ႇ ႁဝ်းတေႁၼ်ထႅင်ႈ။ ႁဝ်းၶႃႈယုမ်ႇ ႁဝ်းၶႃႈတေလႆႈ ႁဝ်းၶႃႈယင်းပႆႇလႆႈဢႃႈ။ ၵူၺ်းၵႃႈ ႁဝ်းၶႃႈယုမ်ႇ ႁဝ်းၶႃႈတေလႆႈဢႃႈ။ ဢၼ်ၼႆႉပဵၼ်တၢင်းယုမ်ႇမၢတ်ႈ။ ဢေႃႈ ႁဝ်းၶႃႈပႆႇမီး ဢေႃႈ ၵဝ်တိုၼ်းၶႃႈတေမီးဢိူဝ်ႈ။ ဢၼ်ၼႆႉပဵၼ်တၢင်းယုမ်ႇမၢတ်ႈၶႃႈၼေႃႈ။ မိူၼ်ၸဝ်ႈပိူၼ်ႈမႃး တႆးၵေႃႉဢိူၺ်း မႃးလႄႈ ၵဝ်တေလဵင်ႉၶဝ်ႈမႂ်း ဢမ်ႇၸႂ်ႈ ၵဝ်တေလဵင်ႉၶဝ်ႈမႂ်း မႃးႁိူၼ်းၵဝ်လႄႈ။ ၸွင်ႇႁဝ်းၶႃႈယုမ်ႇ မၼ်းတေလဵင်ႉၶဝ်ႈႁဝ်း။ မၼ်းႁွင်ႉဝႃႈ မၼ်းတေလဵင်ႉၶဝ်ႈႁဝ်းၼႆၼႃႇ။ ပေႃးႁဝ်းၶႃႈဢမ်ႇယုမ်ႇၼႆ ၸွင်ႇႁဝ်းၶႃႈၼေႃႈ ႁဝ်းၶႃႈဢမ်ႇယုမ်ႇ ဢၢႆႈၼႆ ၽႅတ်ႈလူး မၼ်းလႅၼ်ၵဝ်ၵူၺ်း ပေႃးၵႂႃႇၵေႃႈ ဢမ်ႇလႆႈၵိၼ်ၶဝ်ႈ။ ဝႃႈၸိူင်ႉၼၼ် ၵူၺ်းၶႃႈ ႁဝ်းၶႃႈယုမ်ႇ တႆးၵေႃႉ မၼ်းၽိတ်းၵဝ်ၵိၼ်ၶဝ်ႈၼႆဢႃႈ မၼ်းတေလဵင်ႉၵဝ်တႄႉ ၼႆ ႁဝ်းၶႃႈတေၵႂႃႇႁိူၼ်းမၼ်းဢႃႈ ၵႂႃႇၵိၼ်ၶဝ်ႈ မၼ်းၽိတ်းႁဝ်းလူး ႁဝ်းၶႃႈယုမ်ႇ။ ဢၼ်ၼႆႉ တၢင်းယုမ်ႇမၢတ်ႈယဝ်ႉ။ ႁဝ်းယုမ်ႇၶေႃႈၵႂၢမ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈပၼ်ၵတိသၸ်ႉၸႃႇဝႆႉတီႈႁဝ်းၶႃႈ။ ဢၼ်မိူဝ်းၼႃႈၼၼ်ႉၼႃႇ မိူဝ်းၼႃႈၼၼ်ႉၼႃႇ ဢၼ်ႁဝ်းၶႃႈယင်းပႆႇလႆႈဢႃႈ ပႆႇႁၼ်ၼႃႇ ႁဝ်းၶႃႈတိုၼ်းတေလႆႈတေႁၼ်။ ဢၼ်ၼႆႉ ဢဝ်တၢင်းယုမ်ႇမၢတ်ႈၸႅတ်ႈၸႅတ်ႈၼေႃႈ ပီႈၼွင်ႉၶဝ်။ တၢင်းယုမ်ႇမၢတ်ႈၶရိတ်ႉယၢၼ်ႇ တၢင်းယုမ်ႇမၢတ်ႈတပႄးၸဝ်ႈၼၼ်ႉၸိုင် ပဵၼ်တၢင်းဢၼ်ယုမ်ႇလွင်ႈဢၼ်ဝႃႈ ႁဝ်းၶႃႈတေလႆႈမီး တေလႆႈႁၼ် တိုၼ်းတေလႆႈ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်ၼႆႉပဵၼ်တၢင်းယုမ်ႇမၢတ်ႈၶႃႈ။ ဢေႃႈၶႃႈ ၶိုၼ်းတူၺ်းထႅင်ႈ ၼႂ်းလိၵ်ႈဢေႃးဝႃႇတ ၵေႃးရိၼ်ႇထု တူႉတိယ မၢႆ 5 ၶေႃႈ 7 ႁဝ်းဢသၢၵ်ႈလိပ်းၸွမ်းၼင်ႇတၢင်းယုမ်ႇမၢတ်ႈဢေႃႈ။ ဢၼ်ၼၼ်ႉၼေႃႈ ၼုၵ်ႈၵပတ်ႈၸဝ်ႈလၢတ်ႈဝႆႉဢႃႈ ၼေႃႈ ၼုၵ်ႈၵပတ်ႈၸဝ်ႈလၢတ်ႈဝႆႉ ႁေႇပရႄး 2 ၵေႃးရိၼ်ႇထု 5 ၼေႃႈ မၢႆ 5 ၶေႃႈ 7 ဝႃႈဝႆႉ တွင်းလီလီၶႃႈ။ ႁဝ်းဢသၢၵ်ႈလိပ်းဝႃႈ ၸွမ်းၼင်ႇတၢင်းယုမ်ႇမၢတ်ႈ ဢၼ်လႄႈ ၵဝ်ၶႃႈဢသၢၵ်ႈလိပ်းၸွမ်းၼင်ႇတၢင်းယုမ်ႇမၢတ်ႈ သူၸဝ်ႈၵူႈၵေႃႉ ပီႈၼွင်ႉႁဝ်းၶႃႈၵူႈၵေႃႉ တပ်ႉၵူႈၵေႃႉ ႁဝ်းၶႃႈဢသၢၵ်ႈလိပ်းၸွမ်းၼင်ႇတၢင်းယုမ်ႇမၢတ်ႈႁဝ်း ၼႂ်းၸဝ်ႈယေႇသု။ တွင်းလီလီၶႃႈၼေႃႈ။ ႁဝ်းၶႃႈဢသၢၵ်ႈလိပ်းၸွမ်းၼင်ႇတၢင်းယုမ်ႇမၢတ်ႈႁဝ်းၶႃႈ ၼႂ်းၸဝ်ႈယေႇသု။ သမ်ႉထႅင်ႈၶေႃႈၼိုင်ႈ မီးၼႂ်းၵျၢမ်းလိၵ်ႈဢေႃးဝႃႇတ ႁေႇပရႄး မၢႆ 11 ၶေႃႈ 6 ၼေႃႈ။ ပေႃးဢမ်ႇမီးတၢင်းယုမ်ႇမၢတ်ႈၸိုင်ဝႃႈ ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈလႆႈၶႃႈဝႃႈ။ ပီႈၼွင်ႉၶဝ် ၶေႃႈၵႂၢမ်းၼႆႉ ပၼ်သတိတီႈႁဝ်းၶႃႈတႄႉတႄႉ။ ပေႃးႁဝ်းၶႃႈဢမ်ႇမီးတၢင်းယုမ်ႇမၢတ်ႈၸိုင် ႁဝ်းၶႃႈဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈ။ ၵမ်းၼႆႉ ႁဝ်းၶႃႈလူဝ်ႇထၢမ် ၸွင်ႇၵဝ်ၶႃႈမီးတၢင်းယုမ်ႇမၢတ်ႈယူႇႁိုဝ်။ မီးဢိူဝ်ႈၼႆ ထုၵ်ႇၸႂ်ၽြႃးပဵၼ်ၸဝ်ႈယဝ်ႉၼေႃႈ။ တွင်းလီလီၶႃႈ။ ႁဝ်းၶႃႈၼႆႉ တေလႆႈမီးတၢင်းယုမ်ႇမၢတ်ႈ တေလႆႈမီးတၢင်းဢၼ်ထုၵ်ႇၸႂ်ၽြႃးပဵၼ်ၸဝ်ႈၶႃႈၼေႃႈ။ တွင်းလီလီၶႃႈ။ သမ်ႉထႅင်ႈ တၢင်းပူႇမွၼ်ႇႁဝ်းၶႃႈတူၺ်း တေႃႈလဵဝ်ၼႆႉ ပဵၼ်တၢင်းယုမ်ႇမၢတ်ႈႁဝ်းၼေႃႈ။ တၢင်းယုမ်ႇမၢတ်ႈႁဝ်း တင်းတၢင်းယုမ်ႇမၢတ်ႈပူႇမွၼ်ႇႁဝ်းၼၼ်ႉ မၼ်းမိူၼ်ၵၼ်ႁိုဝ် ပႅၵ်ႇပိူင်ႈၵၼ်ယူႇႁိုဝ်။ ပူႇမွၼ်ႇႁဝ်းပဵၼ်ၸိူင်ႉႁိုဝ်ဝႆႉလႃႇ၊ ယႂ်ႇႁႃႉ လဵၵ်ႉႁႃႉ ဢွၼ်ႇႁႃႉ ႁႅင်းယႂ်ႇႁႃႉ ႁႅင်းလဵၵ်ႉ ႁႅင်းၵႄႇႁႃႉ၊ တၢင်းယုမ်ႇမၢတ်ႈပူႇမွၼ်ႇႁဝ်းၸိူဝ်းၼၼ်ႉၼႃႇ ၼေႃႈ။ ႁဝ်းၶႃႈတူၺ်းၼႂ်းၵျၢမ်းလိၵ်ႈၵျၢမ်းၵဝ်ႇၼႆႉ မီးၼမ်ၼႃႇၶႃႈ။ တၢင်းယုမ်ႇမၢတ်ႈပူႇမွၼ်ႇႁဝ်းၼၼ်ႉ မီးၼမ်ၼႃႇၵူၺ်းၶႃႈ။ ၶႃႈဢမ်ႇဢဝ်တင်းမူတ်းဢႃႈ၊ ၶႃႈတေဢဝ်မီးသွင်ဢၼ်ၵူၺ်းၶႃႈ။ ဢၼ်တႄႉတႄႉ မိူၼ်ၸိူင်ႉၼင်ႇ တၢင်းယုမ်ႇမၢတ်ႈတၢၼ်ႇယေႇလႃႉၵေႃႈမီး၊ တၢင်းယုမ်ႇမၢတ်ႈဝိတ်ႉၶဝ်ၼေႃႈ၊ တၢင်းယုမ်ႇမၢတ်ႈဢႃႇပြႃႇႁၢမ်ႇၶဝ်မီးၼမ်။ ႁဝ်းၶႃႈတူၺ်း ၼူဝ်းဢႃႇ တင်းဢႃႇပြႃႇႁၢမ်ႇ ဢုပမႃႇပုင်ႇတႅၵ်ႈသွင်ဢၼ်ၵူၺ်းၼေႃႈ၊ သွင်ၵေႃႉ။ တၢင်းယုမ်ႇမၢတ်ႈပူႇမွၼ်ႇႁဝ်း ဢၼ်ပဵၼ်တၢင်းယုမ်ႇမၢတ်ႈၼူဝ်းဢႃႇ၊ ၼူဝ်းဢႃႇၼႃႇ ႁဝ်းၶႃႈႁူႉၵေႃႈပဵၼ်ၽႂ် ၼႃႇ။ ၼူဝ်းဢႃႇ ၼမ်ႉထူမ်ႈမိူင်းၼၼ်ႉၼႃႇ ၼႃႇ ၼမ်ႉထူမ်ႈမိူင်း ၵၢပ်ႈၼမ်ႉထူမ်ႈမိူင်းၼၼ်ႉၼႃႇ။ ၼူဝ်းဢႃႇၼႆႉ တၢင်းယုမ်ႇမၢတ်ႈမၼ်းယႂ်ႇၵႃႈႁိုဝ် ၶႃႈတူၺ်းလူး။ ၼႂ်းႁေႇပရႄး မၢႆ 11 ၶေႃႈ 7 ၵွပ်ႈပိူဝ်ႈတၢင်းယုမ်ႇမၢတ်ႈၼၼ်ႉလႄႈဝႃႈ ၼူဝ်းဢႃႇလႆႈၶၢမ်ႇပျႃႇတိၵ်ႈၸဝ်ႈ ဢၼ်ၽုၺ်ႇဢွၵ်ႇ ၼႄပႆႇလႆႈႁၼ်ၸိူဝ်းၼၼ်ႉသေ မီးၸႂ်ဢၼ်ၵူဝ်ႁေလႄႈ တႄႇႁဵတ်းႁိူဝ်းသၢင်ႇၽေႃး ၼင်ႇႁိုဝ်တၵ်းလႆႈၵႄႇၶျွတ်ႈဢဝ် ၵူၼ်းႁိူၼ်းၵူၼ်းယေးမၼ်းၼၼ်ႉၼေႃႈ။ ပီႈၼွင်ႉၶဝ် ပေႃးဝႃႈၽြႃးပဵၼ်ၸဝ်ႈဝႃႈတီႈသူၸဝ်ႈႁဝ်းၶႃႈ ၶိင်ႇမႆႈလူင် ၶိင်ႇမႆႈလူင် ၶိင်ႇႁႅင်ႈလူင် ဢူဝ်း လႅတ်ႇႁႅင်းယႂ်ႇထၢၼ်ႇၼႆႉ ပေႃးၽြႃးပဵၼ်ၸဝ်ႈဝႃႈ ႁဵတ်းႁိူဝ်းသၢင်ႇၽေႃးလႄႈ ၵဝ်တေဢဝ်ၼမ်ႉထူမ်ႈမိူင်း ပေႃးဝႃႈတီႈၼႆႈတီႈႁဝ်း ႁဝ်းတေဝႃႈၸိူင်ႉႁိုဝ်လႃႇ။ မၼ်းတေပဵၼ်လႆႈၸိူင်ႉႁိုဝ်လႃႇ။ လႅတ်ႇမႆႈထၢၼ်ႇၼႆႉ ၼေႃႈ ၶိင်ႇႁႅင်ႈလူင်ထၢၼ်ႇၼႆႉ မီးၽူၼ် မီးလႅတ်ႇ မီးလူမ်းသင် ၽူၼ်တေႁဵတ်းႁိုဝ်တူၵ်းမႃး တေဝႃႈၼမ်ႉထူမ်ႈမိူင်းဢႃႈ ထူမ်ႈလႆႈ ႁဝ်းၶႃႈတေဝႃႈၸိူင်ႉၼၼ်ၼႃႇ ၼေႃႈ ႁဝ်းၶႃႈတေဝႃႈၸိူင်ႉၼၼ်ၵွၼ်ႇၼေႃႈ ၼေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈဝႃႈ ၼူဝ်းဢႃႇ ႁဵတ်းႁိူဝ်းသၢင်ႇၽေႃးလႄႈ ႁဵတ်းႁိူဝ်းသၢင်ႇၽေႃးလႄႈ ၵဝ်တေဢဝ်ၼမ်ႉထူမ်ႈမိူင်း ဢဝ်ၼမ်ႉထူမ်ႈမိူင်းလႄႈ ဢဝ်ၵူၼ်းႁၢႆႉၵူၼ်းမိူၵ်ႈ ၵူၼ်းဢၼ်ၼၼ်ႉ မီးၽြႃး မီးတြႃး ၸိူဝ်းၽြႃးပဵၼ်ၸဝ်ႈၸိူဝ်းၼၼ်ႉ တေသိမ်းပႅတ်ႈမူတ်း၊ ၵဝ်တေလၢင်ႉပႅတ်ႈမူတ်း ၼေႃႈ၊ ၵဝ်ဢဝ်ၶဝ်လၢင်ႉပႅတ်ႈမူတ်း ဢမ်ႇၵိုတ်းဢမ်ႇၵႅၼ်ႇၽႂ်။ ၵူၺ်းၵႃႈ ၵူၼ်းႁိူၼ်းၵူၼ်းယေးသူတင်းမူတ်း တေလႆႈသၢၵ်ႈလိပ်း ႁဵတ်းႁိူဝ်းသၢင်ႇၽေႃးလႄႈ ယူႇၼႂ်းႁိူဝ်းသၢင်ႇၽေႃးၼၼ်ႉလႄႈ ၵဝ်တေဢဝ်ၼမ်ႉထူမ်ႈမိူင်း။ ႁၢင်ႈဝႃႈၸိူင်ႉၼၼ် ၼူဝ်းဢႃႇၸွင်ႇယုမ်ႇၵႂၢမ်းၽြႃးပဵၼ်ၸဝ်ႈ။ ၼမ်ႉပႆႇတူၵ်းသေ ၽူၼ်ပႆႇတူၵ်းသေမဵတ်ႉ လူမ်းၵေႃႈပႆႇမီး ၶိင်ႇႁႅင်ႈလူင် ၼူဝ်းဢႃႇ ယုမ်ႇၵႂၢမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ႁဵတ်းႁိူဝ်းသၢင်ႇၽေႃးလႄႈၵေႃႈ မၼ်းႁဵတ်းဢႃႈ။ ဢူဝ်း မၼ်းႁဵတ်းဢၢၼ်ႇႁူဝ်ပၢၵ်ႇပီမၼ်းၶႃႈ။ ႁိူဝ်းသၢင်ႇၽေႃးလူင်လႆႈ ပေႃးတေယဝ်ႉၼၼ်ႉၼႃႇ ၼေႃႈ။ မၼ်းတင်းၵူၼ်းႁိူၼ်းၵူၼ်း မၼ်းႁဵတ်း ၽႂ်မႃးၸွႆႈမႃးထႅမ်မၼ်း ပိူၼ်ႈၼင်ႇဝႃႈ ယွင်ႇဢႃႈၼႆႉ ၼူဝ်းဢႃႇၼႆႉ ၼူဝ်း ၶိင်ႇႁႅင်ႈၶိင်ႇမႆႈလူင် လၢႆပီလၢႆႁိူၼ်းဝႃႈ တေဢဝ်ၼမ်ႉထူမ်ႈမိူင်းၵေႃႈ ဢမ်ႇၸႂ်ႈလႆႈ ဢမ်ႇပဵၼ်လႆႈၵေႃႈ ၼမ်ႉထူမ်ႈမိူင်းလႆႈ မၼ်းဢမ်ႇပဵၼ်လႆႈ။ ယင်းဝႃႈ ၶဝ်ႁဵတ်းႁိူဝ်းသၢင်ႇၽေႃးၼႆႉ မၼ်းထုၵ်ႇမႅၼ်ႈၵူၺ်းၵႃႈ ၽြႃး ၼူဝ်းဢႃႇၼႆႉ ယုမ်ႇၵႂၢမ်းၽြႃးပဵၼ်ၸဝ်ႈလႄႈ မၼ်းႁဵတ်း ဢၼ်ၼႆႉၵႃႈ မၼ်းပႆႇလႆႈႁၼ် ယင်းပႆႇပဵၼ် ၵူၺ်းၵႃႈ ၼူဝ်းဢႃႇ ယုမ်ႇၵႂၢမ်းၽြႃးပဵၼ်ၸဝ်ႈဝႃႈ တိုၼ်းတေပဵၼ်။ ဢၼ်ၼႆႉ တၢင်းယုမ်ႇမၢတ်ႈၼူဝ်းဢႃႇ။ ထႅင်ႈ တၢင်းယုမ်ႇမၢတ်ႈဢႃႇပြႃႇႁၢမ်ႇၵႃႈ တူၺ်းၵႃႈလူး ပီႈၼွင်ႉၶဝ်။ ၼႂ်းရူဝ်းမႃႇ ပၢႆ 48 21 ႁဝ်းၶႃႈမီးဝႆႉၶႃႈၼေႃႈ လၢတ်ႈဝႆႉ လွင်ႈဢႃႇပြႃႇႁၢမ်ႇၶႃႈၼေႃႈ။ မၼ်းၸဝ်ႈယင်းမီးဢမိင်ႉဝႆႉဝႃႈ ၸိူဝ်ႉၶိူဝ်းမႂ်းတၵ်းၼမ်ၼႃႇလူင်လၢင်ဢေႃႈ ဝႃႈၼင်ႇၼႆသေၵေႃႈ မိူၼ်ၼင်ႇႁၢင်ႈ ဢမ်ႇပဵၼ်လႆႈလႃးလႃးဢေႃႈ။ ၼႂ်းဝၼ်းၼၼ်ႉသေၵေႃႈ ပိၵ်ႉသမ်ႉမၼ်းႁူႉတူဝ်ၸဝ်ႈၵဝ်ႇ ဢသၢၵ်ႈပေႃးမီး 100 ပီယဝ်ႉလႄႈ တူဝ်မၼ်းပေႃးမိူၼ်ၸိူင်ႉၼင်ႇတူဝ်တၢႆယဝ်ႉ ၵူၺ်းဢမ်ႇၵႃး။ ႁူင်လုၵ်ႈဢွၼ်ႇ မေးမၼ်း သႃႇရႃႇၼၼ်ႉၵေႃႈ မိူၼ်ၼင်ႇဢၢႆႈယဝ်ႉၼင်ႇၵဝ်ႇဢေႃႈ။ ၼႂ်းဝၼ်းၼၼ်ႉသေၵေႃႈ တၢင်းယုမ်ႇမၢတ်ႈဢႃႇပြႃႇႁၢမ်ႇ ၼႂ်းၵတိၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးတၢင်းဢၼ်ႁႅင်းဢူၼ်ႈၵႂႃႇၵမ်းၵႂႃႇ ၵူၺ်းၵႃႈ ယိင်ႈၶႅၼ်းႁႅင်းယႂ်ႇမႃးလႄႈ ပၼ်မုၼ်ၵုင်ႇၽြႃးပဵၼ်ၸဝ်ႈဢေႃႈ။ မၼ်းတူၵ်းၵၢင်ၸႂ်ဝႃႈ ၸဝ်ႈဢၼ်ဝႆႉၵတိၼၼ်ႉ တတ်းၼိုင်လႆႈ ဢၼ်ၼင်ႇဢၼ်ၵတိၸဝ်ႈမီးၼၼ်ႉဢေႃႈ။ ဝႃႈတူၺ်းၶႃႈလူး ပူႇထဝ်ႈ 100 ပီယဝ်ႉ၊ မေးမၼ်းမီးဢသၢၵ်ႈ 90 ပီယဝ်ႉ။ ၽြႃးပဵၼ်ၸဝ်ႈတေပၼ်လုၵ်ႈၸၢႆးတီႈၶဝ် ၸွင်ႇတေပဵၼ်လႆႈ။ ၵူၺ်းၵႃႈ မၼ်းယုမ်ႇၶႃႈ၊ ဢႃႇပြႃႇႁၢမ်ႇယုမ်ႇၶႃႈ။ ဢႃႇပြႃႇႁၢမ်ႇမၼ်း တၢင်းယုမ်ႇမၢတ်ႈဢႃႇပြႃႇႁၢမ်ႇၼႆႉဝႃႈ မၼ်းယုမ်ႇၶေႃႈၵႂၢမ်းၽြႃးပဵၼ်ၸဝ်ႈဝႃႈ တၢင်းယုမ်ႇမၢတ်ႈဢႃႇပြႃႇႁၢမ်ႇၼႆႉ ယိင်ႈၶႅၼ်းယႂ်ႇမႃးၶႃႈဝႃႈ၊ ယိင်ႈၶႅၼ်းယႂ်ႇၼႂ်းၽြႃးပဵၼ်ၸဝ်ႈ ၵႂၢမ်းၽြႃးပဵၼ်ၸဝ်ႈလႄႈ ယိင်ႈၶႅၼ်းယႂ်ႇမႃး၊ တၢင်းမုင်ႈမွင်းၵေႃႈမီးမႃးၼေႃႈ။ မၼ်းၸဝ်ႈယုမ်ႇၵတိၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈပဵၼ်ၽြႃးဢၼ်တတ်းၼိုင်လႆႈ ၵႃႈဢၼ်ၵတိၸဝ်ႈမီးၼၼ်ႉ။ ပီႈၼွင်ႉၶဝ် သွၼ်ဢဝ်လီလီၶႃႈၼေႃႈ။ ႁဝ်းၶႃႈႁဵၼ်းၵျၢမ်းလိၵ်ႈ ႁဝ်းၶႃႈၽတ်းဢၼုၵ်ႉၵပၢတ်ႈၸဝ်ႈၼႆႉၼႃႇ ၵတိတေႃႇၽြႃးပဵၼ်ၸဝ်ႈ ဢၼ်မီးဝႆႉၼႂ်းၵျၢမ်းလိၵ်ႈၼၼ်ႉၼႃႇ ႁဝ်းၶႃႈယုမ်ႇၶႃႈ။ ပေႃးႁဝ်းၶႃႈယုမ်ႇလႄႈ ႁဝ်းၶႃႈတေလႆႈၶႃႈ တေပဵၼ်ၶႃႈ၊ ဢၼ်ပဵၼ်မီးၶႃႈ။ ၵွပ်ႈဝႃႈၼႆ တၢင်းယုမ်ႇမၢတ်ႈဢၼ်ၼႆႉ ႁႅင်းယႂ်ႇၶႃႈၼႆ ႁဝ်းၶႃႈလူဝ်ႇမီးမိူၼ်ၸိူင်ႉၼၼ်ၼေႃႈၶႃႈၼေႃႈ။ ဝႃႈထႅင်ႈ မတ်ႉထႄး 17 ၶေႃႈ 19 တေႃႇ 21၊ မတ်ႉထႄး 17 ၶေႃႈ 19 တေႃႇ 20။ မိူဝ်ႈဢၼ်တပႄးၸိူဝ်းၼၼ်ႉ သုတ်းၸပ်းသုတ်းၸူး တီႈၸဝ်ႈယေႇသုလႄႈ လၢတ်ႈဝႃႈ၊ ႁဵတ်းသင်လႄႈ ႁဝ်းၶႃႈႁေႃႈၽီႁၢႆႉၼၼ်ႉ ဢွၵ်ႇပႅတ်ႈလႆႈၶႃႈ မိူဝ်ႈဢၼ်ဝႃႈၼင်ႇၼႆၸိုင်၊ မၼ်းၸဝ်ႈၵေႃႈလၢတ်ႈဝႃႈ၊ ပိူဝ်ႈဢၼ်သူဢမ်ႇမီးတၢင်းယုမ်ႇမၢတ်ႈလႄႈ သူဢမ်ႇႁေႃႈဢွၵ်ႇပႅတ်ႈလႆႈ။ ၵဝ်ဝႃႈတီႈသိုဝ်ႈတီႈသႂ်ၸမ်ႉ၊ ပေႃးသူမီးတၢင်းယုမ်ႇမၢတ်ႈဢၼ်ယႂ်ႇတၢၼ်ႇ ၽၼ်းၽၵ်းၵၢတ်ႇမဵတ်ႉၼိုင်ႈဝႆႉၼႆၵေႃႈ၊ မိူဝ်ႈဢၼ်သူလၢတ်ႈတီႈလွႆၼၼ်ႉလႄႈဝႃႈ၊ ၶၢႆႉတီႈမႂ်း ဝႃႈၼႆၼၼ်ႉ မၼ်းတၵ်းၶၢႆႉဢေႃႈ။ ပီႈၼွင်ႉၶဝ် တူၺ်းၶႃႈလူး၊ ႁႅင်းယႂ်ႇၵႃႈႁိုဝ်ၶႃႈ တၢင်းယုမ်ႇမၢတ်ႈၼႆႉ။ တပႄးၸဝ်ႈၸိူဝ်းၼၼ်ႉ ၶဝ်ၵေႃႈႁေႃႈၽီႁၢႆႉဢွၵ်ႇ ၽီႁၢႆႉဢမ်ႇဢွၵ်ႇၶႃႈၼေႃႈ။ ႁဝ်းၶႃႈၸိူဝ်းၼႆႉ သွၼ်ဢဝ်လီလီၶႃႈၼႃႈ။ ပေႃးဝႃႈႁဝ်းၶႃႈတႄႉၵေႃႈ ႁေႃႈႁိုဝ်ၽီႁၢႆႉယဝ်ႉၵေႃႈၼေႃႈ၊ လူဝ်ႇထၢမ်ႁဝ်းၶႃႈဝႃႈ ၸွင်ႇၵဝ်ယုမ်ႇယုမ်ႇ၊ ၸွင်ႇၵဝ်ယုမ်ႇယေႇသု ဝိၺိၺ်ႇမူတ်းၸၢင်ႇၸဝ်ႈ ပႄႉၽီပႄႉၽိူဝ်ႉ။ ၵဝ်ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈ ဢဝ်တၼ်းၶေႃးဝိၺိၺ်ႇမူတ်းၸၢင်ႇၸဝ်ႈလႄႈ ၵဝ်တႄႉၵေႃႈ ႁေႃႈႁိုဝ်ၽီၼၼ်ႉဢေႃႈ။ တိုၼ်းတေၽွၵ်ႈလႆႈဢေႃႈ ႁိုပ်ႈလႆႈဢေႃႈ ၽီၼၼ်ႉတိုၼ်းတေဢွၵ်ႇဢေႃႈ ၵဝ်ပႄႉလႆႈဢေႃႈ ၸွင်ႇယုမ်ႇယုမ်ႇ။ ပေႃးဢမ်ႇယုမ်ႇ ယႃႇၵႂႃႇႁဵတ်းလႃႈ၊ ပေႃးဢမ်ႇယုမ်ႇ ယႃႇၵႂႃႇႁေႃႈလႃႈ ယႃႇၵႂႃႇႁိုပ်ႈလႃႈ။ ၽီၼၼ်ႉၶိုၼ်းႁဵတ်းတေႃႇမႂ်း။ ႁၢင်ႈလီလီၶႃႈ ၼႂ်းၵျၢမ်းလိၵ်ႈမီးလူး၊ ၼႂ်းၵျၢမ်းလိၵ်ႈႁၼ်ၶႃႈ။ ၵူၼ်းၸိူဝ်းၼၼ်ႉၼႃႇ ၵႂႃႇႁေႃႈ ၽူႈႁိပ်ႈၽႃႉ ၶဝ်ဢမ်ႇဢဝ်ၸိုဝ်ႈသဵင်ၼႃႇမၸဝ်ႈယေႇသုၶႃႈ၊ ၶဝ်ဢမ်ႇဢဝ်တၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈၶႃႈၵႂႃႇ။ ဢူဝ်ႈ ၶဝ်ၵေႃႈဢဝ်ၸိုဝ်ႈသဵင်ၶဝ် ၶဝ်ၵတ်ႉၶဝ်ၵႅၼ်ႇ ၶဝ်မေႃလႃႈ ၶဝ်ႁေႃႈၵႂႃႇႁိုပ်ႈၸိူဝ်းၼၼ်ႉ မီးပႃႇဝႃႇႁင်းၶဝ်ၵႂႃႇ။ ၽီၼၼ်ႉၶိုၼ်းမၢင်ႉၶဝ်ဢႃႈ။ ၼႂ်းၵျၢမ်းလိၵ်ႈမီးဢႃႈ၊ ၽီၼၼ်ႉၶိုၼ်းပတ်ႉၶဝ်ဢႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းၼႃႈ။ ပေႃးဝႃႈႁဝ်းၶႃႈမီးတၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈ ဢမ်ႇယုမ်ႇတၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈသေလႄႈၵႂႃႇၸိုင် ယင်းတေၺႃးၽီႁဵတ်းပၼ်ဢေႃႈ။ ၵွပ်ႈပိူဝ်ႈၼႆ ၶဝ်ၸင်ႇဝႃႈ တပႄးၼၼ်ႉၵေႃႈႁိုပ်ႈ၊ တပႄးၸဝ်ႈယေႇသုၼႆႉ တပႄးၸဝ်ႈယေႇသုၵေႃႈ ႁၢႆႉၽီႁၢႆႉဢမ်ႇဢွၵ်ႇ။ ၵွပ်ႈၼႆ ၶဝ်ၼႆႉမႃးထၢမ်ၸဝ်ႈယေႇသုၼႃႈ၊ ႁဝ်းၶႃႈၵႂႃႇႁေႃႈၽီႁၢႆႉၵေႃႈ ၽီႁၢႆႉဢမ်ႇဢွၵ်ႇၶႃႈလႃႈ၊ ႁဵတ်းသင်ၶႃႈ။ မၼ်းၸင်ႇဝႃႈ ၸဝ်ႈယေႇသုဝႃႈ ၵွပ်ႈပိူဝ်ႈသူဢမ်ႇမီးတၢင်းမၢတ်ႈလႄႈ ဢမ်ႇႁေႃႈဢွၵ်ႇလႆႈ ၼႆၼေႃႈ။ ႁဝ်းၶႃႈတွင်းလီလီၶႃႈ။ ပေႃးႁဝ်းၶႃႈႁဵတ်းၵၢၼ်ငၢၼ်းၸိူင်ႉႁိုဝ်ၵေႃႈ ႁဝ်းၶႃႈလူဝ်ႇမီးတၢင်းယုမ်ႇမၢတ်ႈၶႃႈၼေႃႈ။ ၸဝ်ႈယေႇသုဝႃႈ ပေႃးတၢင်းယုမ်ႇမၢတ်ႈသူၵေႃႈယႂ်ႇတၢၼ်ႇ ၽၼ်းၽၵ်းၵၢတ်ႇမဵတ်ႉၼိုင်ႈဝႆႉၼႆၵေႃႈ သူတေလၢတ်ႈလႆႈဝႃႈ လွႆၼၼ်ႉ ၶၢႆႉတီႈသေလႄႈ ၶၢႆႉတီႈၵႂႃႇတၢင်းၼႆၵေႃႈ မၼ်းတေလႆႈၶၢႆႉမႃး တူၺ်းၶႃႈလူး။ မဵတ်ႉၽၵ်းၵၢတ်ႇဢွၼ်ႇမဵတ်ႉၼိုင်ႈဝႆႉ တၢင်းယုမ်ႇမၢတ်ႈ တင်းတေႁႂ်ႈၶၢႆႉလႆႈၶႃႈဝႃႈ။ တၢင်းၼႆႉၶႃႈ မၼ်းၸဝ်ႈၶႂ်ႈဝႃႈ တၢင်းယုမ်ႇမၢတ်ႈႁဝ်းၶႃႈ မၼ်းတေလႆႈႁႅင်းယႂ်ႇ မၼ်းတေလႆႈႁႅင်းယႂ်ႇ။ ပေႃးတၢင်းယုမ်ႇမၢတ်ႈႁႅင်းယႂ်ႇ ႁဝ်းၶႃႈဢမ်ႇၵူဝ်ၶႃႈ ဢမ်ႇၵူဝ်သင်ၶႃႈ မၼ်းတေပဵၼ်ၶႃႈၼေႃႈ။ တၢင်းယုမ်ႇမၢတ်ႈလႄႈ တၢင်းယုမ်ႇမၢတ်ႈၼႆႉ တၢင်းႁဵတ်းလႆႈ တၢင်းပဵၼ်ႁၢႆၶႅၼ်း ႁဝ်းၶႃႈႁၼ်ၼမ်ၼႃႇ တၢင်းၵျၢမ်းလိၵ်ႈၼႆႉၼေႃႈ။ မတ်ႉထႄး 9:22 ၸဝ်ႈယေႇသုဝၢႆႇတူၺ်းလႄႈ ႁၼ်မႄႈယိင်းၼၼ်ႉသေယဝ်ႉ လၢတ်ႈဝႃႈ လုၵ်ႈယိင်းၵဝ်ဢိူၺ်း ယႃႇပေမႆႈၸႂ်၊ တၢင်းယုမ်ႇမၢတ်ႈမႂ်း ႁႂ်ႈတၢင်းပဵၼ်မႂ်းႁၢႆၶႅၼ်းယဝ်ႉ။ တူၺ်းလူး တၢင်းယုမ်ႇမၢတ်ႈမႂ်း ႁႂ်ႈတၢင်းပဵၼ်မႂ်းႁၢႆၶႅၼ်းယဝ်ႉၶႃႈဝႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ႁဝ်းၶႃႈ ပေႃးဝႃႈႁဝ်းၶႃႈယုမ်ႇမၢတ်ႈၸဝ်ႈယေႇသုတႄႉတႄႉ ဝႃႈၼႆၸိုင် ၸဝ်ႈယေႇသုႁဵတ်းႁႂ်ႈတၢင်းယေႃးၵႃႇ တၢင်းၶႆႈတၢင်းပဵၼ်ႁဝ်းၶႃႈ ႁၢႆၶႅၼ်းဢေႃႈ။ ႁဝ်းၶႃႈႁၢႆၶႅၼ်း ၵွပ်ႈပိူဝ်ႈတၢင်းယုမ်ႇမၢတ်ႈႁဝ်းၶႃႈ ၼႂ်းၸဝ်ႈယေႇသု။ ႁဝ်းၶႃႈတေၵႂႃႇသူးတွင်း ပၼ် ပိူၼ်ႈႁၢႆၶႅၼ်းၼႆၵေႃႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈၼၼ်ႉၵူၺ်းၶႃႈ။ မၼ်းတေႁၢႆၶႅၼ်းၶႃႈ။ ၵွပ်ႈၸင်ႇဝႃႈ မႄႈယိင်းၼၼ်ႉၵေႃႈၼေႃႈ ႁဝ်းၶႃႈႁူႉ ပေႃးၸွမ်းလိၵ်ႈၼႆႉ ပေႃးတူၺ်းလီလီၼႆႉ မႄႈယိင်းလဵဝ်တၼ်း မႄႈယိင်းၼႆႉ ႁဵတ်းႁိုဝ်ၵေႃႈ ၵႂႃႇယုၵ်ႉယႃတၢၼ်ႇလႂ်ၵေႃႈ ဢမ်ႇႁၢႆၶႃႈ။ ထိုင်ၼႆယဝ်ႉ လႆႈၶၢမ်ႇ ၼေႃႈ ယေႃးၵႃႇလိူတ်ႈထၢင်ႇလူင်ၼႆႉ ၵမ်းၼႆႉ မၼ်းမႃးတီႈၸဝ်ႈယေႇသု မၼ်းမႃး ၼေႃႈ ယွၼ်းတွင်းပၢၼ်ႇတီႈၸဝ်ႈယေႇသုလႄႈ ၸဝ်ႈယေႇသုၸင်ႇဝႃႈ တၢင်းယုမ်ႇမၢတ်ႈမႂ်း ႁႂ်ႈပဵၼ်မႂ်းႁၢႆၶႅၼ်း တူၺ်းၶႃႈလူး။ တၢင်းယုမ်ႇမၢတ်ႈမႂ်းၼေႃႈ။ သမ်ႉထႅင်ႈ မႃႇၵု 15:12 ႁၼ်မႃးသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ မီးမိူဝ်ႈလဵဝ်ဝႃႈ ၵႂႃႇတႃႉ တၢင်းယုမ်ႇမၢတ်ႈမႂ်း ၵႄႇၶျွတ်ႈဢဝ်မႂ်းယဝ်ႉ ဝႃႈၼင်ႇၼႆဢေႃႈ။ ၵမ်းလဵဝ် မၼ်းႁၼ်မႃးလႄႈ ၸွမ်းပလၢင်ႇမၼ်းၸဝ်ႈၵႂႃႇ ၼႂ်းတၢင်းၵမ်းလဵဝ်ဢေႃႈ ၼႆၶႃႈ။ ႁဝ်းၶႃႈလႆႈႁၼ် ၼႆႉပဵၼ်ၵူၼ်းတႃမွတ်ႇၶႃႈၼေႃႈ။ ၵူၼ်းတႃမွတ်ႇၼႆႉ မၼ်းမႃးတီႈၸဝ်ႈယေႇသု ယွၼ်းတွင်းပၢၼ်ႇ ႁႂ်ႈၽြႃး ႁႂ်ႈၸဝ်ႈယေႇသု ႁဵတ်းႁႂ်ႈမၢၵ်ႇတႃမၼ်းႁၼ်ၶႃႈၼေႃႈ။ ၵမ်းၼႆႉ ၸဝ်ႈယေႇသုၵေႃႈဝႃႈ တၢင်းယုမ်ႇမၢတ်ႈမႂ်း ၵႄႇၶျွတ်ႈဢဝ်မႂ်းယဝ်ႉဝႃႈ တၢင်းယုမ်ႇမၢတ်ႈမႂ်းလႄႈ ၵူၼ်းတႃမွတ်ႇၵေႃႉၼႆႉၵေႃႈ မၼ်းယုမ်ႇၸဝ်ႈယေႇသုလႄႈ မၼ်းၸင်ႇမႃးတီႈၸဝ်ႈယေႇသု မႃးယွၼ်းတွင်းပၢၼ်ႇ ႁႂ်ႈၸဝ်ႈယေႇသု ႁဵတ်းႁႂ်ႈတႃမၼ်းႁၢႆ တႃမၼ်းမႃး မၼ်းၵေႃႈဝႃႈ တၢင်းယုမ်ႇမၢတ်ႈမႂ်း ၵႄႇၶျွတ်ႈဢဝ်မႂ်းယဝ်ႉၼႆ ၵမ်းၼၼ်ႉၵမ်းလဵဝ်ၶႃႈ။ ၶိင်ႇၼၼ်ႉ ၵူၼ်းတႃမွတ်ႇၵေႃႉၼၼ်ႉ မၢၵ်ႇတႃမၼ်းႁၼ်မႃးၵမ်းလဵဝ်ၶႃႈ တူၺ်းၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈတၢင်းယုမ်ႇမၢတ်ႈမၼ်းၵေႃႈ မၢၵ်ႇတႃၵေႃႈႁၼ်မႃး။ သမ်ႉ လုၵႃႇ 17 ၶေႃႈ 19 ၼေႃႈ။ မၼ်းၸဝ်ႈသမ်ႉလၢတ်ႈတီႈၵေႃႉၼၼ်ႉလႄႈဝႃႈ မႂ်းလုၵ်ႉလႄႈၵႂႃႇတႃႉ မႂ်းလုၵ်ႉဝႃႈ တၢင်းယုမ်ႇမၢတ်ႈမႂ်း ႁႂ်ႈတၢင်းၶႆႈတၢင်းပဵၼ်မႂ်း ႁၢႆၶႅၼ်းယဝ်ႉ ဝႃႈၼႆၶႃႈၼေႃႈ။ ႁႂ်ႈတၢင်းယုမ်ႇမၢတ်ႈမႂ်း ႁႂ်ႈတၢင်းၶႆႈတၢင်းပဵၼ်မႂ်း ႁၢႆၶႅၼ်းယဝ်ႉ။ မၼ်းဝႃႈ ၵူၼ်းၵေႃႉၼၼ်ႉ ဢမ်ႇပႆလႆႈ ဢမ်ႇလုၵ်ႉလႆႈၶႃႈၼေႃႈ၊ ဢမ်ႇပႆလႆႈၼၼ်ႉ ၵူၼ်းတၢႆ မၼ်းဢမ်ႇပႆလႆႈၼႃႇ။ ၵူၺ်းၵႃႈ မိူဝ်ႈဢၼ်ထူပ်းၽြႃးယေႇသုၼၼ်ႉၼေႃႈ မၼ်းၸဝ်ႈလၢတ်ႈတီႈမၼ်းလႄႈဝႃႈ မႂ်းလုၵ်ႉလႄႈၵႂႃႇ တၢင်းမႂ်း ႁႂ်ႈတၢင်းၶႆႈတၢင်းပဵၼ်မႂ်း ႁၢႆၶႅၼ်းယဝ်ႉ။ ၵွပ်ႈပိူဝ်ႈမၼ်းယုမ်ႇမၢတ်ႈၸဝ်ႈယေႇသု ယွၼ်းၸဝ်ႈယေႇသု ႁႂ်ႈၸဝ်ႈယေႇသုႁဵတ်းႁႂ်ႈၼေႃႈ မၼ်းလုၵ်ႉလႆႈပႆလႆႈမႃး။ ဢၼ်ၼႆႉၵေႃႈ တၢင်းယုမ်ႇမၢတ်ႈမႂ်းလႄႈ မၼ်းၼၼ်ႉလႄႈဝႃႈ မၼ်းလုၵ်ႉလႆႈပႆမႃးလႄႈ ႁၼ်ၶႃႈၼၼ်ႉၵေႃႈၼေႃႈ။ သမ်ႉ လုၵႃႇ 12 ၶေႃႈ 29၊ 28 တေႃႇ 29 ၼေႃႈ။ ႁဝ်းၶႃႈလႆႈႁၼ်မီးဝႆႉဝႃႈ သူၸိူဝ်းဢၼ်ယုမ်ႇမၢတ်ႈၵေႇတင်းလၢႆၼႆႉဢိူၺ်း၊ ယုမ်ႇမၢတ်ႈၵေႇၶဝ်ဝႃႈၼေႃႈ၊ သူၸိူဝ်းဢၼ်ယုမ်ႇမၢတ်ႈၵေႇတင်းလၢႆၼႆႉဢိူၺ်း ၽြႃးပဵၼ်ၸဝ်ႈဢဝ်တၢင်းၼုင်ႈတၢင်းမႆ ႁူမ်ႇလူမ်ႈတူၼ်ႈယိူဝ်ႈတူၼ်ႈယႃႈ ၵႃႈၼႂ်းထိူၼ်ႇဢၼ်ဢသၢၵ်ႈလိပ်းယူႇ ဝၼ်းမိူဝ်ႈၼႆႉၵူၺ်းလႄႈ မၼ်းဢမ်ႇၽုၵ်ႈလႆႈၶၢမ်ႇတၢင်းဢၼ်ဢဝ်ၶျၼ်ႉၼၼ်ႉ မုၵ်ႉၽႆးၼၼ်ႉၸိုင် မၼ်းၸဝ်ႈယိင်ႈၶႅၼ်းတၵ်း ဢဝ်တၢင်းၼုင်ႈတၢင်းမႆ လူမ်ႈသူၼႃႇသေၼၼ်ႉ ဢမ်ႇၸႂ်ႈႁိုဝ်။ မိူဝ်ႈၼႆႉလႄႈ တၵ်းလႆႈၵိၼ် လႆႈၶူပ်းၸိူဝ်ႉၼင်ႇႁိုဝ်ဝႃႈၼႆ ယႃႇပေမႆႈၸႂ်။ တေႃႈလဵဝ်ၶႃႈလႆႈထူပ်းဝႃႈ ၵၢပ်ႈၵႃႇလတူဝ်မိူဝ်ႈလဵဝ်ၼႆႉ ၵၢပ်ႈၵႃႇလတူဝ်မိူဝ်ႈလဵဝ်ၼႆႉ ၶဝ်ႈၵမ်ပႅင်းၶႃႈၼေႃႈ။ ဢေႃႈ တုၵ်ႉၶၼႃႇၶႃႈ တၢင်းႁဵတ်းတၢင်းသၢင်ႈၵေႃႈ ဢမ်ႇမီးငိုၼ်းၶဝ်ႈၼေႃႈ။ ႁဝ်းၶႃႈတုၵ်ႉၶၼႃႇၶႃႈ တႃႇတေလႆႈၵိၼ် တႃႇလဵင်ႉတွင်ႉၼႆၶႃႈၼေႃႈ ယၢပ်ႇၸႂ်။ ၽူႈလုင်းတၢင်းမႆႈၼေႃႈ မီးတၢင်းယၢပ်ႇၸႂ်ၶႃႈ။ ၵူၺ်းၵႃႈ ၸဝ်ႈယေႇသုဝႃႈ ပေႃးဝႃႈႁဝ်းၶႃႈယၢပ်ႇၸႂ် ႁဝ်းၶႃႈမႆႈ ၽူႈလုင်းတၢင်းမႆႈ တၢင်းၵိၼ်တၢင်းၶူပ်းမႃးၼႆၸိုင် ပဵၼ်ဝႃႈတၢင်းယုမ်ႇမၢတ်ႈႁဝ်းၶဝ်ဝႃႈ ပေႃးႁဝ်းမႆႈၸႂ်ဝႃႈ ပေႃးႁဝ်းမႆႈၸႂ်ၵွပ်ႈတၢင်းၵိၼ်တၢင်းၼုင်ႈဝႃႈ ပဵၼ်တၢင်းယုမ်ႇမၢတ်ႈႁဝ်းႁႅင်းၵႄႇဝႃႈ ယႃႇပေမႆႈၸႂ်ဝႃႈ။ တေႃႈလဵဝ်ၼႆႉ ႁဝ်းၶႃႈပီႈၼွင်ႉတႆးၼေႃႈ ယူႇတီႈမိူင်းတႆးမိူင်းမၢၼ်ႈၸိူဝ်းၼႆႉ ယူႇတီႈၼႂ်းႁူၺ်ႈၼႂ်းထိူၼ်ႇၸိူဝ်းၼႆႉ တေႃႈလဵဝ်ၼႆႉ ၵၢပ်ႈသိုၵ်းၵၢပ်ႈသိူဝ်ၼေႃႈ ၵၢပ်ႈၶဝ်ႈၵၢပ်ႈမၢၵ်ႇပႅင်း ဢူဝ်ႈ တုၵ်ႉၶ။ တၢင်းၵိၼ်တၢင်းယၢပ်ႇၵေႃႈ ၵိၼ်ၵေႃႈယၢပ်ႇ တၢင်းၼုင်ႈတၢင်းမႆႈၵေႃႈယၢပ်ႇ တၢင်းယူႇတၢင်းသဝ်းၵေႃႈယၢပ်ႇ ၵၢၼ်ငၢၼ်းၵေႃႈယၢပ်ႇ ယၢပ်ႇၵူႈမဵဝ်းၶႃႈ။ ယႃႇပေမႆႈၸႂ်။ ၵွပ်ႈပိူဝ်ႈသင် ၸဝ်ႈယေႇသုဝႃႈၼေႃႈ ႁႂ်ႈတၢင်းယုမ်ႇမၢတ်ႈႁဝ်းၶႃႈ ႁႅင်းယႂ်ႇ။ ၸိူင်ႉၼင်ႇၼၼ် ၸဝ်ႈယေႇသုဝႃႈ ၽြႃးပဵၼ်ၸဝ်ႈယင်းႁႂ်ႈတူၼ်ႈယိူဝ်ႈတူၼ်ႈယႃႈ တူၼ်ႈယိူဝ်ႈႁဝ်းၵေႃႈႁၼ်ၵူႈတီႈ ၼႂ်းသူၼ်ၵေႃႈမီး ၼႂ်းႁူၺ်ႈၵေႃႈမီး ၼႂ်းထိူၼ်ႇၵေႃႈ တူၼ်ႈယႃႈၸိူဝ်းၼႆႉ ၽြႃးပဵၼ်ၸဝ်ႈယင်းလုမ်းလႃးၶဝ်ဝႆႉဝႃႈ ၽြႃးပဵၼ်ၸဝ်ႈယင်းလုမ်းလႃးၶဝ်ဝႆႉ တူၼ်ႈယိူဝ်ႈတူၼ်ႈယႃႈၸိူဝ်းၼၼ်ႉၼႃႇ ၼေႃႈ တူၼ်ႈမႆႉတူၼ်ႈမွၵ်ႇ ၼႂ်းႁူၺ်ႈၼႂ်းထိူၼ်ႇၸိူဝ်းၼၼ်ႉၼႃႇ ၽြႃးပဵၼ်ၸဝ်ႈယင်းလုမ်းလႃးၶဝ်ဝႆႉဝႃႈ ပေႃးၽြႃးပဵၼ်ၸဝ်ႈယင်းလုမ်းလႃး တူၼ်ႈမႆႉတူၼ်ႈမွၵ်ႇ တူၼ်ႈယိူဝ်ႈတူၼ်ႈယႃႈၸိူဝ်းၼၼ်ႉယူႇဝႃႈၸိုင် သူၸိူဝ်းၼႆႉ ဢၼ်ပဵၼ်လုၵ်ႈလၢင်းၵဝ်ၼႆႉ ပဵၼ်တပႄးၵဝ် လုၵ်ႈလၢင်းၸိူဝ်းၼႆႉ ၵဝ်ဢမ်ႇတူၺ်းသူႁႃႉ ၵဝ်ဢမ်ႇၸွႆႈဢမ်ႇထႅမ်သူႁႃႉ ၵဝ်တေပၼ်သူဢိုပ်းတေယၢၵ်ႈတေတၢႆႁႃႉ။ မၼ်းၸဝ်ႈၶႂ်ႈဝႃႈၸိူင်ႉၼၼ်ၼႃႇ မၼ်းၸဝ်ႈၶႂ်ႈဝႃႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼႆ ႁဝ်းၶႃႈၸိူဝ်းပဵၼ်တပႄးၸဝ်ႈဝႃႈ ၶရိတ်ႉယၢၼ်ႇဝႃႈ လုၵ်ႈလၢင်းတပႄးၸဝ်ႈၸိူဝ်းၼႆႉ ႁဝ်းၶႃႈဢမ်ႇလူဝ်ႇၵူဝ်ၶႃႈ ဢမ်ႇလူဝ်ႇမႆႈၸႂ်ၶႃႈ ၶႂ်ႈဝႃႈၼႆၼေႃႈ။ ၵွပ်ႈသင် ၽြႃးပဵၼ်ၸဝ်ႈတူၺ်းႁၼ်ယူႇၶႃႈ ႁူႉယူႇၶႃႈ ပဵၼ်ၸိူင်ႉႁိုဝ် ႁဝ်းၶႃႈသူးတွင်းလူၶႅၼ်းတေႃႈ ပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉသႂ်ႇႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းၶႃႈ။ ၽြႃးပဵၼ်ၸဝ်ႈတူၺ်းထိုင်ၶႃႈ။ ဝၼ်းၼိုင်ႈယဝ်ႉဝၼ်းၼိုင်ႈၶႃႈ၊ ဝၼ်းၼိုင်ႈယဝ်ႉဝၼ်းၼိုင်ႈ ၽြႃးပဵၼ်ၸဝ်ႈတေပၼ်ယူႇၶႃႈၼေႃႈ။ ၽြႃးပဵၼ်ၸဝ်ႈတူၺ်းထိုင်ႁဝ်းၶႃႈယူႇ၊ တူၺ်းလူႁဝ်းၶႃႈ၊ တူၺ်းႁဝ်းၶႃႈ၊ လူႁဝ်းၶႃႈ၊ လုမ်းလႃးႁဝ်းၶႃႈဝႆႉယူႇၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ တေလႆႈၵိၼ်ၸိူင်ႉႁိုဝ် တေလႆႈၼုင်ႈၸိူင်ႉႁိုဝ်ဝႃႈၼႆ ယႃႇပေမႆႈၸႂ် ယႃႇပေလႅင်ၸႂ်ၶႃႈဝႃႈ။ ႁဝ်းၶႃႈဢွၼ်ၵၼ်ဢဝ်ႁႅင်းၶႃႈၼေႃႈ၊ ႁဝ်းၶႃႈဢွၼ်ၵၼ်ဢဝ်ႁႅင်းၶႃႈ။ ၸႅင်ႈၶႃႈၼေႃႈ ၸဝ်ႈမတ်ႉထႄး၊ ၵျၢမ်းၸဝ်ႈမတ်ႉထႄး မၢႆ 14 ၶေႃႈ 28၊ 31။ ပေတရုၵေႃႈလၢတ်ႈလႄႈဝႃႈ ၸဝ်ႈႁဝ်း ပေႃးပဵၼ်ၸဝ်ႈႁဝ်းတႄႉၸိုင် ၸဝ်ႈႁဝ်းပၼ်ဢၶႂၢင်ႉႁႂ်ႈ ဢမိင်ႉ ႁႂ်ႈၵဝ်ၶႃႈလႆႈပႆၵႃႈၼိူဝ်ၼမ်ႉၼွင်ၵႂႃႇ သူၵေႃႈလီ ၸဝ်ႈႁဝ်းၵမ်းၶႃႈ။ မိူၼ်ဝႃႈၼင်ႇၼႆၸိုင် မၼ်းၸဝ်ႈၵေႃႈလၢတ်ႈလႄႈဝႃႈ မႃးတႃႉ ဝႃႈၼင်ႇၼႆဢေႃႈ။ ပေတရုၵေႃႈ လူင်းသေၵႃႈၼိူဝ်ႁိူဝ်းသေယဝ်ႉ ပႆၵႂႃႇၵႃႈၼိူဝ်ၼမ်ႉၼွင် ႁႂ်ႈလႆႈႁွတ်ႈထိုင်ၵႃႈတီႈၸဝ်ႈယေႇသုဢေႃႈ။ မိူဝ်ႈဢၼ်မၼ်းၸဝ်ႈႁၼ်လူမ်းလႅင်ႉယႂ်ႇၼႃႇ မိူဝ်ႈဢၼ်မၼ်းႁၼ်လူမ်းလႅင်ႉႁႅင်းယႂ်ႇၼႃႇလူင်လၢင်ၼၼ်ႉ မီးၸႂ်ဢၼ်ၵူဝ်မႃးဢေႃႈ။ ၵမ်းလဵဝ် မၼ်းၸၢင်ႈငႃႈတၵ်းၸူမ်ၵႂႃႇ ၵႃႈၼႂ်းၼမ်ႉၼၼ်ႉလႄႈ မၼ်းၸဝ်ႈႁွင်ႉသႅၼ်ဝႃႈ ၶႅၼ်းတေႃႈၵႄႇသေ ဢဝ်ၵဝ်ၶႃႈသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ ယိုၼ်ႈမိုဝ်းမၼ်းၸဝ်ႈၵမ်းလဵဝ်သေယဝ်ႉ ယိပ်းၵမ်ဢဝ်မၼ်းၸဝ်ႈယဝ်ႉ ၸင်ႇလၢတ်ႈလႄႈဝႃႈ ၵေႃႉဢၼ်ယုမ်ႇမၢတ်ႈၵေႇၼႆႉဢိူၺ်း ႁဵတ်းသင်လႄႈ ၼိုင်ႈဢမ်ႇယုမ်ႇၶိုင်ႈၼိုင်ႈ ၸိူင်ႉၼင်ႇၼႆ ဝႃႈၼႆဢေႃႈ။ ပီႈၼွင်ႉၶဝ် ၶေႃႈၵႂၢမ်းၼႆႉ မၢင်ပွၵ်ႈႁဝ်းၶႃႈ တၢင်းယုမ်ႇမၢတ်ႈႁဝ်းၶႃႈၼႆႉ မိူၼ်ၸိူင်ႉၼင်ႇဝႃႈ လူမ်းလႅင်ႉလူင်ဢႃႈၼေႃႈ ယႂ်ႇမႃး သုင်မႃး သမ်ႉဢွၼ်ႇၵႂႃႇ လူင်းၵႂႃႇၼေႃႈ။ တၢင်းယုမ်ႇမၢတ်ႈႁဝ်းၶႃႈ မၢင်ပွၵ်ႈၵေႃႈႁႅင်းယႂ်ႇ မၢင်ပွၵ်ႈၵေႃႈႁႅင်းၵေႇၼေႃႈ မၼ်းတေပဵၼ်ၸိူင်ႉၼၼ်ၵေႃႈမီးၶႃႈ။ ပေႃးတုၵ်ႉၶမႃးၼႆ တၢင်းယုမ်ႇမၢတ်ႈႁဝ်းမီးယူႇ ၼၼ်ႉၵေႃႈတေႁႅင်းယႂ်ႇမႃးယူႇ မူႇၼေႃႈ။ ဢၼ်ၼႆႉ တေမီးလွင်ႈတၢင်းမၼ်းႁဵတ်းႁႂ်ႈတၢင်းယုမ်ႇမၢတ်ႈႁဝ်း ႁႅင်းလဵၵ်ႉႁႅင်းၵေႇၵႂႃႇၵေႃႈမီးၼႆဢႃႈ။ တူၺ်းၶႃႈလူးၼႆႉ ၼႆႉပဵၼ်ၽႂ်ၶႃႈလႃႇ၊ ၼႆႉပဵၼ်ပေတရု။ ပေတရုၼႆႉ ၸဝ်ႈႁဝ်းၶႃႈ ၵဝ်ၶႃႈမႃးၸူးလူး မႃးလႄႈ ဢွင်တူၵ်းၵႂႃႇၵမ်းလဵဝ်ၶႃႈ လုၵ်ႉလိူဝ်ႁိူဝ်း ဢွင်ၶိုၼ်ႈ ဢွင်ၶဝ်ႈၼမ်ႉၵႂႃႇၶႃႈ မၼ်းၸူမ်ၼမ်ႉၶႃႈ ဢွင်ၶဝ်ႈ ဢဝ်ပႆၼိူဝ်ၼမ်ႉၵႂႃႇၶႃႈဝႃႈ မၼ်းပႆၼိူဝ်ၼမ်ႉၵႂႃႇ ဢလူဝ်း မိူၼ်ၸိူင်ႉၼင်ႇပႆၼိူဝ်တၢင်းဢေႃႈ ၼေႃႈ။ ပႆၼိူဝ်ၼမ်ႉၼႆႉ မိူၼ်ၸိူင်ႉၼင်ႇပႆၼိူဝ်တၢင်း မၼ်းၸူမ်ၶႃႈ။ ၵူၺ်းၵႃႈ မၼ်းပႆၵႂႃႇပႆမႃး မိူဝ်ႈတီႈၽႅဝ်ႁိမ်းၸဝ်ႈယေႇသုၼၼ်ႉ ပဵၼ်ၸိူင်ႉႁိုဝ်လႃႇ။ လူမ်းလႅင်ႉၵေႃႈ ပတ်ႉမႃးလႆႈၵေႃႈၼႆ မၼ်းႁၼ် ဢလူဝ်း လူမ်းလႅင်ႉလူင်ပတ်ႉမႃးၼႆႉ လီၵူဝ်ၼႃႇၼႆႉ ၵဝ်တေၸူမ် ၵဝ်တေတၢႆလူးၼႆႉ ၵူဝ်ၼႃႇ။ မိူဝ်ႈၸႂ်ၵူဝ်ၶဝ်ႈမႃးၼၼ်ႉ ၵမ်းၼႆႉပဵၼ်ႁိုဝ် မၼ်းတေၸူမ်မႃးလႄႈ မၼ်းတၵ်းၸူမ်ၵႂႃႇၵမ်းလဵဝ် ၸၢင်ႈဢႃႈ တၵ်းၸူမ်မႃးဝႃႈ တေတူၵ်း တေၸူမ်ၼမ်ႉမႃးၼႆ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ တၢင်းယုမ်ႇမၢတ်ႈမၼ်းၼၼ်ႉ မိူဝ်ႈၶိင်ႇၼၼ်ႉၼႃႇ ၵူဝ်ၼႃႇ ၸႂ်ၵူဝ်ၶဝ်ႈမႃးၼႃႇ ပဵၼ်တႄႉ ပဵၼ်တႄႉ ၸႂ်ႈတႄႉ ၸႂ်ႈတႄႉ မၼ်းၵူဝ်မႃးၵွပ်ႈၼႆ ၸူမ်ၼမ်ႉ တၢင်းယုမ်ႇမၢတ်ႈႁဝ်းၶဝ်ပဵၼ်ၸိူင်ႉၼႆ။ တူဝ်ၼႆႉ ႁဝ်းၶႃႈလႆႈၶၢမ်ႇ တၢင်းၸုင်ၸၢမ်းၼႆၵေႃႈ တၢင်းယၢပ်ႇၸႂ် တၢင်းပိုတ်ႇၸႂ်ၼႆ ပေႃးဝႃႈႁဝ်းၶႃႈၵူဝ် ႁဝ်းၶႃႈယုမ်ႇၸဝ်ႈယေႇသု ႁဝ်းၶႃႈဝႃႈ ၵူၺ်းပေႃးၶိင်ႇမႆႈ မိူဝ်ႈၽႅဝ်ၶိင်ႇယၢပ်ႇမႃး တုၵ်ႉၶမႃးၼႆ ၶဝ်တေဝႃႈ ဢမ်ႇၸႂ်ႈယူႇ ၸွင်ႇတေပဵၼ်ယူႇႁႃႉ၊ ၸွင်ႇတေၸႂ်ႈတႄႉႁႃႉ၊ ၸဝ်ႈယေႇသုတေၸွႆႈယူႇႁႃႉ၊ ဢမ်ႇၸႂ်ႈယူႇၼႆ ၵမ်းၼႆႉ တၢင်းယုမ်ႇမၢတ်ႈႁဝ်းၼၼ်ႉ မိူၼ်ၼင်ႇဝႃႈ ႁႅင်းလဵၵ်ႉႁႅင်းၵေႇၵႂႃႇၵႃႈ ယင်းယွမ်း သုတ်းယွမ်းၵေႃႈ ၶဵၼ်ၼၼ်ႉပဵၼ်ႁိုဝ် ငႃးၸမ်တေတူၵ်းၼမ်ႉဢွၵ်ႇၵႂႃႇၼၼ်ႉ ႁဝ်းၵေႃႈတေတုၵ်ႉၶဢဝ်ၼႆ။ ၵွပ်ႈပိူဝ်ႈၼႆ ၸဝ်ႈယေႇသုၸဝ်ႈဝႃႈ ဝႃႈတီႈပေတရု ၵမ်းလဵဝ် မၢတ်ႈၵေႇလူး။ ယႃႇပေႁႂ်ႈၽြႃးပဵၼ်ၸဝ်ႈဝႃႈတီႈႁဝ်းၶႃႈၼႃႈ။ မၢင်ၼႆႉ ယုမ်ႇမၢတ်ႈၵေႇၼႃႇ ယႃႇပေဝႃႈၸိူင်ႉၼၼ်။ ႁဝ်းၶႃႈဢွၼ်ၵၼ်ႁဵတ်းႁႂ်ႈတၢင်းယုမ်ႇမၢတ်ႈႁဝ်းၶႃႈ ယင်းႁိုဝ်မႃးၵေႃႈယုမ်ႇ ပဵၼ်ၸိူင်ႉႁိုဝ်မႃးၵေႃႈယုမ်ႇ ယိင်ႈတုၵ်ႉၶ ယိင်ႈၶႅၼ်းယုမ်ႇၼမ်ၼမ် ၼေႃႈ၊ ယိင်ႈယၢပ်ႇၸႂ် ယိင်ႈၶႅၼ်းယုမ်ႇၼမ်ၼမ်။ ႁႂ်ႈတၢင်းယုမ်ႇမၢတ်ႈႁဝ်းၶႃႈ ယိင်ႈၶႅၼ်းႁႅင်းယႂ်ႇမႃးတိၵ်းတိၵ်း။ ပေႃးႁဵတ်းၼၼ်ၸိုင် ႁဝ်းၶႃႈတေၸုၵ်းၶၢမ်ႇလႆႈ၊ ႁဝ်းၶႃႈတေလွတ်ႈလႆႈၶႃႈ ပီႈၼွင်ႉၶဝ်ၼေႃႈ။ ဢၼ်ၼႆႉ ႁဝ်းၶႃႈသွၼ်ဢဝ်လီလီၶႃႈ။ ႁႂ်ႈတၢင်းယုမ်ႇမၢတ်ႈႁဝ်းၶႃႈ ႁႅင်းယႂ်ႇသေၵမ်း၊ ယႃႇပေႁႂ်ႈလႆႈပဵၼ်တၢင်းဢၼ်ႁႅင်းလဵၵ်ႉႁႅင်းၵေႇ သမ်ႉထႅင်ႈ။ ၵမ်းၼႆႉ ၵျၢမ်းၸဝ်ႈမႃႇၵု မၢႆ 9 3 တီႈၵေႃႉဢၼ်ယုမ်ႇမၢတ်ႈၼၼ်ႉ တၵ်းတတ်းၼိုင်လႆႈ ၵူႈၸိူဝ်ႉၵူႈပိူင်ဢေႃႈ။ တီႈၵေႃႉဢၼ်ယုမ်ႇမၢတ်ႈၼၼ်ႉဝႃႈ တတ်းၼိုင်လႆႈ ၵူႈၸိူဝ်ႉၵူႈပိူင်။ မိူၼ်ၸိူင်ႉၼင်ႇတေႃႈလဵဝ်ႁဝ်းၶႃႈ ပေႃးႁဝ်းၶႃႈယုမ်ႇမၢတ်ႈၸိုင် တတ်းၼိုင်ပဵၼ်လႆႈ ၵူႈၸိူဝ်ႉၵူႈပိူင်။ တေႃႈလဵဝ်ႁဝ်းၶႃႈ ၶႂ်ႈပဵၼ်ၸိူင်ႉႁိုဝ်၊ ႁဝ်းၶႃႈမီးတၢင်းယၢပ်ႇတၢင်းၽိုတ်ႇၸိူင်ႉႁိုဝ်၊ တုၵ်ႉၶသၢင်ႈၼႄၸိူင်ႉႁိုဝ် ၼေႃႈ၊ ႁဝ်းၶႃႈ ၶႂ်ႈပဵၼ်ၸိူင်ႉႁိုဝ်၊ ၶႂ်ႈလႆႈၶႂ်ႈၸိူင်ႉႁိုဝ်၊ ၶႂ်ႈမီးၸိူင်ႉႁိုဝ်၊ ၶႂ်ႈၵႂႃႇတီႈလႂ်။ ပေႃးႁဝ်းၶႃႈမီးတၢင်းယုမ်ႇမၢတ်ႈၸိုင် တတ်းၼိုင်ပဵၼ်လႆႈ။ ႁဝ်းၶႃႈၵူၺ်းလူဝ်ႇဢၢပ်ႈဝၢင်းၼႂ်းမိုဝ်းၽြႃးပဵၼ်ၸဝ်ႈဝႆႉ၊ ဢၢပ်ႈဝၢင်းသေလႄႈ ယုမ်ႇလွၼ်ႉလွၼ်ႉ ယုမ်ႇလွင်ႈတေပဵၼ်မႃးၼၼ်ႉ တိုၼ်းတေပဵၼ်မႃး ၸွမ်းၼင်ႇၵတိၽြႃးပဵၼ်ၸဝ်ႈ။ တီႈသုတ်းမၼ်း ၶႂ်ႈဝႃႈၸိူင်ႉႁိုဝ် တီႈသုတ်းၼႆႉ ၶေႃႈၵႂၢမ်းသုတ်းၼႆႉ ဢေႇၽႅတ်ႉ 2:8 ၵွပ်ႈပိူဝ်ႈတၢင်းယုမ်ႇမၢတ်ႈလႄႈ သူလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ် ၵွပ်ႈပိူဝ်ႈၵျေးၸူးၸဝ်ႈဢေႃႈ။ သူႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ် ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇဢမ်ႇၸႂ်ႈ ပဵၼ်ၽြႃးပဵၼ်ၸဝ်ႈ ဢိတ်းလူဝႆႉ။ ပီႈၼွင်ႉၶဝ် ၶေႃႈၵႂၢမ်းၼႆႉ တွင်းဝႆႉၶႃႈ။ တွင်းဝႆႉလီလီၶႃႈ။ ၵွပ်ႈပိူဝ်ႈတၢင်းယုမ်ႇမၢတ်ႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈလႄႈ ႁဝ်းၶႃႈလႆႈတၢင်းၵႄႈၶျွတ်ႈ ၼေႃႈ။ ႁဝ်းၶႃႈလႆႈတၢင်းၵႄႈၶျွတ်ႈ ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်ၸိုင် ၵွပ်ႈပိူဝ်ႈတၢင်းယုမ်ႇမၢတ်ႈၵူၺ်းၶႃႈ။ ဢမ်ႇၸႂ်ႈၵွပ်ႈပိူဝ်ႈတၢင်းႁဵတ်းတၢင်းသၢင်ႈႁဝ်းၶႃႈ၊ ဢမ်ႇၸႂ်ႈပဵၼ်ၵွပ်ႈပိူဝ်ႈၺၢၼ်ႇပိၺ်ႇၺႃႇ တၢင်းႁူႉတၢင်းမေႃ တၢင်းၵတ်ႉတၢင်းၶႅၼ်ႇႁဝ်းၶႃႈ ၼေႃႈ။ ပဵၼ်တၢင်းယုမ်ႇမၢတ်ႈႁဝ်းၶႃႈ ၼႂ်းၽြႃးပဵၼ်ၸဝ်ႈ လွၼ်ႉလွၼ်ႉၵူၺ်း။ ၵွပ်ႈပိူဝ်ႈၼႆ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၼၼ်ႉၸိုင် လႆႈတၢင်းၶျွတ်ႈ။ ႁဝ်းၶႃႈၵေႃႈ ႁေႃးလၢတ်ႈပၼ်ပိူၼ်ႈၵေႃႈ ႁဝ်းၶႃႈလူဝ်ႇဝႃႈ ပေႃးသူယုမ်ႇၸဝ်ႈယေႇသုၸိုင် သူလႆႈတၢင်းၵႄႈၶျွတ်ႈ။ ႁဝ်းၶႃႈယုမ်ႇၸဝ်ႈယေႇသုလႄႈ ႁဝ်းၶႃႈလႆႈတၢင်းၵႄႈၶျွတ်ႈ။ ၵွပ်ႈပိူဝ်ႈတၢင်းယုမ်ႇမၢတ်ႈလႄႈ ႁဝ်းၶႃႈႁွတ်ႈထိုင်တၢင်းၵႄႈၶျွတ်ႈယဝ်ႉ။ ၵွပ်ႈပိူဝ်ႈၼႆ မိူဝ်ႈၼႆႉ ႁဝ်းၶႃႈသွၼ်ဢဝ်တၢင်းယုမ်ႇမၢတ်ႈႁဝ်းၶႃႈ ႁႂ်ႈလႆႈပဵၼ်တၢင်းယုမ်ႇမၢတ်ႈဢၼ်မၼ်ႈၵႅၼ်ႇ ႁႅင်းယႂ်ႇ ၼေႃႈ။ ယႃႇပေႁႂ်ႈလႆႈယွမ်း ယႃႇပေႁႂ်ႈလႆႈႁႅင်းလဵၵ်ႉႁႅင်းၵေႇသေပွၵ်ႈ ႁႂ်ႈလႆႈႁႅင်းယႂ်ႇတႃႇသေႇၵမ်း ဝႃႈၼႆ။ ဢၼ်ၼႆႉ ႁဝ်းၶႃႈသွၼ်ဢဝ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၽြႃးပဵၼ်ၸဝ်ႈပၼ်တၢင်း